မႂ်ႇသုင်ၶႃႈ။ ဢီႇရၢၼ်ႇပၼ်ၽၢင်ႉဢမေႇရိၵႃးဝႃႈ သင်ဢမ်ႇႁဵတ်းၸွမ်းၶေႃႈတုၵ်းယွၼ်းၸိုင် တေပိၼ်ႇၽၢႆႇႁပ်ႉတိုၵ်းပဵၼ်ၽၢႆႇၶဝ်ႈလူမ်ႈတိုၵ်းလႄႈ ၽၢင်ႉဢမေႇရိၵႃးဝႃႈ ယႃႇၸႂ်ႉမၢၵ်ႇၼိဝ်ႇၶလီးယႃး ပေႃးဢမ်ႇၼၼ် တေႁုပ်ႈသိမ်းတပ်ႉပၢင်သဝ်းဢမေႇရိၵႃးႁႂ်ႈမူတ်းသဵင်ႈၼႂ်းလူၵ်ႈၼႆႉ။ မူႇႁမ်ႇမတ်ႉၵေႃႈပဵၼ်ၽူႈၵိူဝ်းၵုမ်ၸိၵ်းၸွမ်တပ်ႉသိုၵ်းဢီႇရၢၼ်ႇ တွပ်ႇၵႂၢမ်းထၢမ်သိုဝ်ႇၶၢဝ်ႇၵႂႃႇဝႃႈ သင်ၸိူဝ်ႉဢမေႇရိၵႃးႁတ်းယိုဝ်းမၢၵ်ႇၼိဝ်ႇၶလီးယႃးသႂ်ႇဢီႇရၢၼ်ႇ မိူဝ်ႈၽူႈၵၢင်ဝၼ်းၶိုၼ်ႈမႃး တပ်ႉပၢင်သဝ်းဢမေႇရိၵႃးတင်းမူတ်း ဢၼ်မီးယူႇၼႂ်းလူၵ်ႈၼႆႉ ဢီႇရၢၼ်ႇတေသိမ်းပႅတ်ႈတင်းသဵင်ႈ။ ဢၼ်ပဵၼ်ၽူႈၵိူဝ်းၵုမ်ၽူႈၼမ်းၸိၵ်းၸွမ်ဢီႇရၢၼ်ႇ လၢတ်ႈၼိူဝ်သိုဝ်ႇဢွၼ်ႇလၢႆးဝႃႈ သင်ဝႃႈဢမ်ႇႁဵတ်းၸွမ်းၼင်ႇၶေႃႈတုၵ်းယွၼ်းဢီႇရၢၼ်ႇ ဢီႇရၢၼ်ႇတေပိၼ်ႇၽၢင်ႁၢင်ႈပၢင်ႁပ်ႉတိုၵ်းပဵၼ်ၵၢၼ်လူမ်ႈတိုၵ်းလႄႈ ဢီႇရၢၼ်ႇၼႄဝႃႈ ႁွင်ႈၵႅပ်ႈပၢင်ႇလၢႆႇႁေႃးမတ်ႉ ပဵၼ်သဵၼ်ႈတၢင်းတေႃႉသူင်ႇၼမ်ႉမၼ်းဢၼ်လမ်ႇလွင်ႈၵူႈမိူင်းမိူင်း ယွၼ်ႉၼၼ် လူဝ်ႇပဵၼ်သုၼ်ၵၢင်လွင်ႈမၢၵ်ႈမီးလႄႈ လွင်ႈၼိမ်သဝ်းလၢႆးမႂ်ႇၼႂ်းပွတ်းတွၼ်ႈၼၼ်ႉ လႄႈ လူဝ်ႇပဵၼ်မိူင်းၼႂ်းပွတ်းတွၼ်ႈၼၼ်ႉ ၵုမ်းၵမ်လႄႈၸတ်းၵၢၼ်။ တီႈၵိူဝ်းၵုမ်ၸိၵ်းၸွမ်ဢီႇရၢၼ်ႇၼႄဝႃႈ သၢႆငၢႆငဝ်းလၢႆးဢၼ်ပဵၼ်ယူႇယၢမ်းလဵဝ် ႁၼ်လႆႈၸႅင်ႈၸႅင်ႈလႅင်းလႅင်းဝႃႈ မိူင်းဢမေႇရိၵႃးၼၼ်ႉ ဢမ်ႇမီးၼမ်ႉၵတ်ႉတႃႇၵႅတ်ႇၶႄႁႄႉၵင်ႈမိူင်းဢူၺ်းလီဢမေႇရိၵႃး ၼႂ်းတႃဝၼ်းဢွၵ်ႇတွၼ်ႈၵၢင်။ ၽၢႆႇတၢင်းတပ်ႉသိုၵ်းဢီႇရၢၼ်ႇလၢတ်ႈဝႃႈ ဢမေႇရိၵႃးပိုၼ်ၽၢဝ်ႇဝႃႈ ၼႂ်းႁွင်ႈၵႅပ်ႈပၢင်ႇလၢႆႇႁေႃးမတ်ႉၼၼ်ႉ ႁိူဝ်းၵႂႃႇမႃးလႆႈမိူၼ်ၵဝ်ႇယဝ်ႉ ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉ။ ဢမ်ႇမီးႁိူဝ်းလမ်းလႂ်ပူၼ်ႉၵႂႃႇလႆႈ သင်ဝႃႈဢမ်ႇလႆႈဝႂ်ၶႂၢင်ႉတီႈဢီႇရၢၼ်ႇၼႆယဝ်ႉ။